မၢင်ၵေႃႉၵႆႉဝႃႈ ႁဵတ်းသင် ႁူဝ်ၶဝ်ႇၵေႃႈၼႆႉ ၶတ်းငၢႆႈၼႃႇ ၵမ်းၵမ်းတေႃႇၵၼ်ၵေႃႈ ႁၵ်းၵူပ်းၵူပ်းၵၢပ်ႈၵၢပ်ႈ ႁၵ်းငၢႆႈၼႃႇ ၵူၼ်ႉငၢႆႈ ၵႅင်ႉငၢႆႈ လူမ်ႉငၢႆႈၼႆၶႃႈၼေႃႈ။ ဢၼ်ၼႆႉ ဢၼ်ၶႃႈၼႄၼႆႉၶႃႈၼေႃႈ မၼ်းတေပဵၼ်ႁၢင်ႈလုပ်ႇႁဝ်းၶႃႈၼေႃႈ ယွၼ်ႉဝႃႈ ဢွၵ်းလုပ်ႇႁဝ်းႁႅင်ႈ။ ပေႃးဝႃႈ ဢွၵ်းလုပ်ႇႁဝ်းႁႅင်ႈၼႃႇ ဢႃႇယုမီးမွၵ်ႈ 40 ၶိုၼ်ႈၼိူဝ်ၼၼ်ႉၼႆႉ ဢွၵ်းလုပ်ႇႁဝ်းၼႆႉ မၼ်းတေႁႅင်ႈၵႂႃႇ ႁႅင်ႈၵႂႃႇ ႁဵတ်းႁႂ်ႈႁဝ်းလူမ်ႉ။ လုၵ်ႈဢွၼ်ႇလူမ်ႉလႄႈ ၵူၼ်းထဝ်ႈလူမ်ႉ ဢမ်ႇမိူၼ်ၵၼ်ၶႃႈ။ လုၵ်ႈဢွၼ်ႇလူမ်ႉၼႆႉၼႆႉ ဢမ်ႇပေႃးသူႈမီးပၼ်ႁႃၵႃႈၼေႃႈ။ ပေႃးဝႃႈ ၵူၼ်းထဝ်ႈလူမ်ႉၼႆႉၼႆႉ ႁၵ်းၵႂႃႇ ၵႅင်ႉၵႂႃႇငၢႆႈၶႃႈၼေႃႈ။ ၼင်ႇႁိုဝ်ႁဝ်းပေႃးတေႁဵတ်းႁႂ်ႈ ဢွၵ်းလုပ်ႇႁဝ်းၼႆႉ ၶိုၼ်းလီမႃးၶိုၼ်းလႄႈ ဢမ်ႇႁၵ်းငၢႆႈ ႁဵတ်းႁႂ်ႈဢွၵ်းလုပ်ႇႁဝ်းၼႆႉ ၶိုၼ်းၶႅမ်ႉမႃးၶိုၼ်းၼႆၸိုင် ပိုတ်ႇၸႂ်ၵိၼ်ထၢင်သဝ်ႈၼႆၶႃႈၼေႃႈ။ ထၢင်သဝ်ႈၼႆႉ တေမီးယူႇသွင်မဵဝ်းၶႃႈ။ ထၢင်သဝ်ႈသီထွင်းၶမ်းၼႆႉၼႆႉ ပဵၼ်မဵတ်ႉၶႃႈၼေႃႈ။ ၵိၼ်ပၼ်မိူဝ်ႈၵၢင်ၶမ်ႈၵၢင်ၼႂ် ၵိၼ်ၽေႃႇလေႃးပဵၼ်ၼမ်ႉမႆႈၶႃႈ။ ဢၼ်ၼႆႉ ထၢင်သဝ်ႈဢၼ်ပဵၼ်သီၵမ်ႈၵမ်ႈလမ်လမ်ၼႆႉ တေပဵၼ်တူၼ်ႈ တေၵိၼ်မိူၼ်ၼင်ႇၼမ်ႉၼဵင်ႈၼႆၶႃႈၼေႃႈ။ ဢၼ်ၼၼ်ႉ တေၵိၼ်ၼမ်ႉၼဵင်ႈပၼ် ပေႃးတၢင်းၵျႃႉမၼ်း ၵိၼ်ၽၵ်းလေႃးၵၼ်ၼႆၶႃႈၼေႃႈ။ မၼ်းတေႁဵတ်းႁႂ်ႈဢွၵ်းလုပ်ႇႁဝ်း တွၼ်ႈတႃႇၵူၼ်းထဝ်ႈၵူၼ်းၵႄႇၼႆႉ မီးၽွၼ်းလီတႄႉတႄႉၶႃႈ။ ပေႃးဝႃႈၽႂ်တေၶႂ်ႈလႆႈၼႆ တၵ်ႉထၢမ်မႃးတၢင်းသုၼ်ႇတူဝ်ၶႃႈႁဝ်းၼႆၶႃႈၼေႃႈ။ ၽႂ်တေၶႂ်ႈပဵၼ်တူဝ်တႅၼ်းၶၢႆၼႆၵေႃႈလႆႈၶႃႈ။ ဢမ်ႇၼၼ်ၵေႃႈ ၶႂ်ႈသိုဝ်ႉၵိၼ်သိုဝ်ႉၸႂ်ႉ ၼိုင်ႈၵွင်ႇၵေႃႈ သူင်ႇပၼ်ၼႆၶႃႈၼေႃႈ။ ပေႃးပဵၼ်ၼႂ်းမိူင်းထႆး ၼႂ်းမိူင်းမၢၼ်ႈတႄႉ ၶႃႈဢမ်ႇၸၢင်ႈသူင်ႇပၼ်ၼေႃႈ ၼိုင်ႈၵွင်ႇလႂ်။ ပေႃးဝႃႈၼႂ်းမိူင်းထႆး ၼိုင်ႈၵွင်ႇၼႆႉ သူင်ႇၾရီးၵမ်းလဵဝ်ယဝ်ႉၶႃႈ။ ဢေႃႈ ဢမ်ႇၵႃႈသူင်ႇၶႃႈ။ ၶႃႈႁဝ်းပဵၼ်ၼၢင်းမျႃႉဝဵင်းမိူင်းမိတ်ႈၶႃႈ။